ၵႂႃႇလၢတ်ႈမႃးၸိူင်ႉၼႆယဝ်ႉၵေႃႈ ၵဝ်ၶႃႈၶုၵ်းၸႂ်လႆႈၸိူင်းဢၼ်ယၢမ်ႈမီးမႃးတႄႉတႄႉၼၼ်ႉဢၼ်ၼိုင်ႈ။ ၸိူင်းၼၼ်ႉတႄႉ တေလႆႈဝႃႈ ယၢပ်ႇၸႂ်ယွၼ်ႉပိူဝ်ႈႁၵ်ႉၼႆၼၼ်ႉယဝ်ႉ။ တေယွၼ်းလၢတ်ႈၼႄၶိုၼ်း ၽူႈထွမ်ႇငိၼ်းႁဝ်းၶဝ်ၵမ်ႈၽွင်ႈ ယဝ်ႉၸၢင်ႈလႆႈတွၼ်ႈသွၼ်ဢိတ်းဢိတ်းဢွတ်းဢွတ်းၼၼ်ႉၶႃႈၼႃႇၼေႃႈ။ ၵူၼ်းၸၢႆးၵေႃႉၼိုင်ႈ ၸိုဝ်ႈၸၢႆးၶိူဝ်း။ ၸၢႆးၶိူဝ်းၼႆႉ ပဵၼ်ၵူၼ်းၸၢႆးမီးႁၢင်ႈၽၢင်လဝ်းဝႆႉ၊ ဢသၢၵ်ႈၵေႃႈ မႅၼ်ႈၽွင်းပဵၼ်မၢဝ်ႇလီၼႃႇယဝ်ႉ။ ဢသၢၵ်ႈတေမီးႁိမ်း 22 ၸိူဝ်းၼႆႉယူႇ။ ၸၢႆးၶိူဝ်းၼႆႉ ပဵၼ်ၵူၼ်းၼိူဝ်ႉၶၢဝ်ၶၢဝ် မီးမွၵ်ႇၼႃႈယုမ်ႉဝႆႉသေ တူဝ်ၶိင်းႁမ်ႉသုင်သုင်ဝႆႉ။ သၢဝ်သၢဝ်ၶဝ်ၵေႃႈ ပေႃးလႆႈႁၼ်မၼ်းၸၢႆးၼႆ မိူၼ်ၼင်ႇၶဝ်ႈၸႂ်ၼိူဝ်မၼ်းၵႂႃႇၵမ်ႈၼမ်ယူႇ။ ၸၢႆးၶိူဝ်းၵေႃႈ ယုမ်ႇတူဝ်မၼ်းၼႃႇၼင်ႇၵဝ်ႇ။ မၼ်းၵႆႉလၢတ်ႈဝႃႈ ၽူႈယိင်းၵေႃႉလႂ် သၢဝ်ၵေႃႉလႂ် ဢၼ်သူဝႃႈမၼ်းလဝ်းသေ ၵဝ်းဢမ်ႇလႆႈၼၼ်ႉ ႁႃးတေၵဝ်းၼႄသူဢိူဝ်ႈ။ တႃႇဢမ်ႇလႆႈဢမ်ႇမီးလေႃႇ။ ၵႆႉဢဝ်ၵႂၢမ်းၸိူဝ်းၼႆႉ လၢတ်ႈၽၢႆႇၼႃႈဢူၺ်းၵေႃႉမၼ်းတႃႇသေႇယဝ်ႉ။ ၸႂ်ႈယူႇတႄႉၼင်ႇၵဝ်ႇ။ ၸွမ်းၼင်ႇမၼ်းလၢတ်ႈသေ သၢဝ်ဢၼ်မၼ်းၵဝ်းၼၼ်ႉ လႆႈမဝ်းၸွမ်းမၼ်းၵႂႃႇတင်းၼမ်တႄႉယူႇ။ မၢင်ပွၵ်ႈမၢင်လႂ်တႄႉ ဢူၺ်းၵေႃႉမၼ်းၵႆႉပွင်ႉတေႃႇမၼ်းဝႃႈ ၸၢႆးၶိူဝ်း တေဢဝ်မေးၵေႃႈ လိူၵ်ႈဢဝ်သေယဝ်ႉလႃႈ။ မႂ်းၼႆႉပေႉပုၼ်ႈႁဝ်းၼႃႇ။ ပေႃးတိုၵ်ႉမီးမႂ်းၵိတ်ႇဝႆႉယူႇတႄႉ ႁဝ်းၸိူဝ်းၼႆႉ ပႆႇပေႃးၶႂ်ႈပဵၼ်ၵၼ်လီလီလူင်။ ပေႃးမႂ်းယဝ်ႉၵႂႃႇယဝ်ႉၵွၼ်ႇ ၸိူဝ်းႁဝ်းၼႆႉ မၢတ်ႈမၼ်းၸင်ႇတေၶိုၼ်ႈဢိူဝ်ႈ။ ဢူၺ်းၵေႃႉၸၢႆးၶိူဝ်း ၵႆႉဢဝ်ၵႂၢမ်းၸိူဝ်းၼႆႉ လၢတ်ႈသႂ်ႇမၼ်းယူႇ။ မၼ်းၵေႃႈၶိုၼ်းၶူဝ်တေႃႇဢူၺ်းၵေႃႉမၼ်းသေ ႁႃႉႁႃႉႁႃႉ တေလိုပ်ႈၵၼ်ဢဝ်မေးဝႆးတႄႉ ဢမ်ႇၸႂ်ႈလၢႆးမၼ်းလေႃႇ။ ႁႃးလၢတ်ႈယဝ်ႉလူး ၵဝ်သၢဝ်ဢိမ်ႇဢိမ်ႇသေ ပေႃးဢသၢၵ်ႈ 27 ၸင်ႇတေဢဝ်ၼႆ သူၶႂ်ႈဢဝ်ၵေႃႈ ဢဝ်ဢွၼ်တၢင်းႁႃးလႃႈ။ ၸိူဝ်းမူႇၸုမ်းၶဝ် ဢူၺ်းၵေႃႉၵၼ် ၵႆႉလၢတ်ႈၵႂၢမ်းၸိူင်ႉၼႆသေယဝ်ႉ ယွၵ်ႇၵၼ်တင်းၼမ်တင်းလၢႆယူႇ။ ၶႄႉတေၸႂ်ယူႇတႄႉ ၸၢႆးၶိူဝ်းပႆႇၶႂ်ႈဢဝ်မေးၵေႃႈ ယွၼ်ႉပိူဝ်ႈမၼ်းလူဝ်ႇလဵၼ်ႈၸိူင်းတေႃႇသၢဝ်သၢဝ်ၶဝ်ၼၼ်ႉယဝ်ႉႁိုဝ်။ ပွၵ်ႈၼိုင်ႈ တီႈႁိမ်းႁွမ်းၸမ်ၼၼ်ႉ မီးပွႆးပၢင်ၼိုင်ႈ။ တႃႇတေၵႂႃႇလႄႇပွႆးၼၼ်ႉ ၸၢႆးၶိူဝ်းလႆႈဝူၼ်ႉယၢပ်ႇဝႆႉယူႇ။ ဝူၼ်ႉယၢပ်ႇယွၼ်ႉပိူဝ်ႈဢမ်ႇမီးသၢဝ်တႄႉ ဢမ်ႇၸႂ်ႈသေ ဝူၼ်ႉယၢပ်ႇယွၼ်ႉသၢဝ်မၼ်းမီးၼမ်သေ ဢမ်ႇႁူႉတေလိူၵ်ႈဢႅဝ်ႇၸွမ်းၵေႃႉလႂ်လီ ၼႆၼၼ်ႉယဝ်ႉဢိူဝ်ႈ။ ပေႃးဢႅဝ်ႇၸွမ်းသၢဝ်ၵေႃႉၼိုင်ႈသမ်ႉ သၢဝ်ထႅင်ႈတၢင်ႇၵေႃႉ တေၸႂ်လမ်ၼၼ်ႉယဝ်ႉလူး။ ၼႂ်းသၢဝ်မၼ်းတင်းၼမ်ၸိူဝ်းၼၼ်ႉၵေႃႈ မၼ်းသမ်ႉၶႂ်ႈႁၵ်ႉတင်းမူတ်းၼၼ်ႉယဝ်ႉၼႃႇ။ ဢမ်ႇၶႂ်ႈႁႂ်ႈၸိူင်းမၼ်းသုတ်းၼႆယဝ်ႉ။ ၶမ်ႈၼိုင်ႈဢႅဝ်ႇၸွမ်းၵေႃႉၼိုင်ႈသေ ၶမ်ႈသွင်သမ်ႉဢႅဝ်ႇၸွမ်းၵေႃႉၼိုင်ႈယူႇ။ ပွၵ်ႈၼၼ်ႉ လၢႆးလဵၼ်ႈၸိူင်းမၼ်း ဢမ်ႇတဵမ်ထူၼ်ႈယဝ်ႉ။ သၢဝ်မၼ်းဢဝ်ၸႂ်လမ်တေႃႇမၼ်းၵႂႃႇတင်းၼမ်ယူႇ။ ဝၢႆးပွႆးယဝ်ႉတႄႉ လႆႈႁူႉဝႃႈ သၢဝ်ဢၼ်မၼ်းႁၵ်ႉၵေႃႉၼိုင်ႈ တႄႇၼႃႈႁိူၼ်းၵႂႃႇပႅတ်ႈယဝ်ႉ။ သၢဝ်ၵေႃႉၼၼ်ႉ ႁၢင်ႈလီလိူဝ်သေပိူၼ်ႈ ၼႂ်းသၢဝ်မၼ်းၵူႈၵေႃႉလႄႈ မၼ်းၸၢႆးလႆႈတိူဝ်ႉၸႂ်သေလၢႆၸွမ်း လူင်လူင်လၢင်လၢင်ယူႇ။ သၢဝ်မၼ်းတၢင်ႇၵေႃႉသမ်ႉ ငဝ်းလၢႆးမၼ်းတေပဵၼ်ႁိုဝ်ၼႆ မၼ်းၸၢႆးဢမ်ႇႁူႉၸွမ်း။ ဝၢၼ်ႈၼွၵ်ႈၸွၵ်ႉထိူၼ်ႇၼႆႉတႄႉ ပေႃးပႆႇမီးပွႆးသေလွင်ႈလွင်ႈ ၸူႉႁပ်ႉၵၼ် ယင်းဢမ်ႇသူႈၺႃးၵၼ်လူး။ ၽႂ်လႂ်ၵေႃႈ ၵုမ်ႇႁဵတ်းႁႆႈႁဵတ်းၵၢၼ်ယူႇၼၼ်ႉယဝ်ႉၼႃႇ။ ၶၢဝ်းႁိုဝ်ႉၶၢဝ်းၾူၼ်ၵေႃႈ ထိုင်မႃးယဝ်ႉသေ ၸၢႆးၶိူဝ်းတင်းမူႇၸုမ်းဢူၺ်းၵေႃႉမၼ်း ဢမ်ႇၸၢင်ႈဢွၵ်ႇဢႅဝ်ႇတၢင်းလႂ်ယဝ်ႉ။ လူဝ်ႇႁဵတ်းၼႃးယဝ်ႉၵေႃႈ သဵၼ်ႈတၢင်းတႃႇတေၶီႇလူတ်ႉႁႂ်ႈပူၼ်ႉဝၢၼ်ႈၵူၺ်းၵေႃႈ ယၢပ်ႇၼႃႇယဝ်ႉ။ ၽွင်းယၢမ်းၶၢဝ်းႁိုဝ်ႉၶၢဝ်းၾူၼ်ၼၼ်ႉ ၸၢႆးၶိူဝ်းဝႆႉၸူႉႁိမ်းၸမ်ၵေႃႉၼိုင်ႈ။ ၸိုဝ်ႈၽူႈယိင်းၵေႃႉၼၼ်ႉ ႁွင်ႉယိင်းၸမ်ၼႆယဝ်ႉ။ ယိင်းၸမ်လႄႈ ၸၢႆးၶိူဝ်းၼႆႉ ဢမ်ႇၸႂ်ႈၵူၼ်းဝၢၼ်ႈလဵဝ်ၵၼ် ၵူၺ်းၵႃႈ ဝၢၼ်ႈၶဝ်ၸမ်ၵၼ်ၼႃႇ။ လိူဝ်သေၼၼ်ႉၵေႃႈ ယိင်းၸမ်ၼႆႉ ဢမ်ႇၸႂ်ႈၽူႈယိင်းႁၢင်ႈလီၵေႃႉၼိုင်ႈ။ ၼိူဝ်ႉၼင်ဢမ်ႇလမ်ၵေႃႈ တူဝ်မၼ်းသမ်ႉပီးပီးဝႆႉယူႇ။ ၼမ်ႉၸႂ်လႄႈ လွင်ႈလၢတ်ႈၵႂၢမ်းတႄႉ လႆႈႁူႉဝႃႈလီယူႇ။ ၸၢႆးၶိူဝ်းလၢတ်ႈႁၵ်ႉတေႃႇမၼ်းၼၼ်ႉ မၼ်းၼၢင်းဢမ်ႇယုမ်ႇတူဝ်မၼ်း။ မၼ်းယုမ်ႇဝႃႈ ၸၢႆးၶိူဝ်းတေၵဝ်းယွၵ်ႇဢဝ်မၼ်း မဝ်းၸွမ်းလၢႆလၢႆ မၼ်းႁူႉယူႇ။ ၼင်ႇႁိုဝ်တေဢမ်ႇမဝ်းၸွမ်းၵႂၢမ်းၸၢႆးၶိူဝ်းၼၼ်ႉ မၼ်းၼၢင်းၵေႃႈၾၢင်ႉဝႆႉယူႇ။ ၸၢႆးၶိူဝ်းသမ်ႉ ၵမ်းၵမ်းလၢတ်ႈတိၵ်းတိၵ်းလႄႈ ႁဵတ်းႁႂ်ႈယိင်းၸမ် လႆႈယွင်ႇႁၵ်ႉမၼ်းၵႂႃႇတႄႉယူႇ။ ၸႂ်ႈသေဢမ်ႇၸႂ်ႈၵေႃႈ ၵူၼ်းႁိမ်းႁွမ်းတႄႉ ဢွၼ်ၵၼ်လၢတ်ႈဝႃႈ ၸၢႆးၶိူဝ်းလႄႈယိင်း သမ်ႉပဵၼ်ၸူႉႁၵ်ႉၵၼ်ၼႆယဝ်ႉ။ မိူဝ်ႈတႄႇမၼ်း ၸၢႆးၶိူဝ်းဢမ်ႇႁၵ်ႉယိင်းသမ်ႉတႄႉတႄႉဝႃႈဝႃႈသင်၊ ၶဝ်ႈၸႂ်ဢိတ်းဢိတ်းဢွတ်းဢွတ်းသေ လၢတ်ႈလိတ်းလၢတ်ႈလွတ်းၸိူင်ႉၼၼ်ၵႂႃႇယူႇ။ ယူႇႁိုင်မႃးတႄႉ ဢမ်ႇၸႂ်ႈၸိူင်ႉၼၼ်ယဝ်ႉ။ တေမိူၼ်ၼင်ႇၵႂၢမ်းဢၼ်ဝႃႈ ၸိူၵ်ႈသွင်သဵၼ်ႈ ပေႃးမီးႁိမ်းၵၼ် ႁူႉမၼ်းၵဵဝ်ႈၵၼ်၊ မဝ်ႇလႄႈၸဝ်ႈ ပေႃးၵႆႉယူႇၸမ် ႁူႉမၼ်းႁၵ်ႉၵၼ်ၼႆၼၼ်ႉ ၸႂ်ႈတႄႉယဝ်ႉႁိုဝ် ဢမ်ႇႁူႉယဝ်ႉ။ ၸၢႆးၶိူဝ်းၵေႃႈ ဢွၵ်ႇၸႂ်ၶႂ်ႈႁၼ်ယိင်းသမ်ႉၵူႈဝၼ်းယဝ်ႉလူး။ ၼိုင်ႈဝၼ်းၼႆႉ ပေႃးဢမ်ႇလႆႈမိူဝ်းဢႅဝ်ႇႁိူၼ်းယိင်းသမ်ႉၶဝ်ၼႆ မၼ်းၸၢႆးဢမ်ႇယူႇလႆႈယဝ်ႉ။ လႆႈႁၼ်မၼ်းၸၢႆးမိူဝ်းၵူႈဝၼ်းယူႇ။ ယိင်းသမ်ႉၼႆႉ မၼ်းၵေႃႈႁၵ်ႉၸၢႆးၶိူဝ်းလိူဝ်သေ ၸၢႆးၶိူဝ်းႁၵ်ႉမၼ်းၼႆယူႇ။ ယိင်းသမ်ႉႁၵ်ႉၸၢႆးၶိူဝ်း၊ ယိင်းသမ်ႉၸွမ်းၸႂ်ၸၢႆးၶိူဝ်းၵူႈလွင်ႈ။ ပေႃးၸၢႆးၶိူဝ်းၸႂ်လမ်သေ ဢမ်ႇမႃးဢႅဝ်ႇယဝ်ႉၼႆ ယိင်းသမ်ႉၶၢမ်ႇယွမ်းသရေႇၼၢင်းယိင်းသေ မိူဝ်းဢႅဝ်ႇထိုင်ႁိူၼ်းၸၢႆးၶိူဝ်းၶဝ်ပုၼ်ႉဢိူဝ်ႈ။ ယူႇတီႈတၢင်းႁဵတ်းသၢင်ႈယိင်းသမ်ႉသေ ၸၢႆးၶိူဝ်းလႆႈၸႂ်ဢူၼ်ႈဢွၼ်ႇၵႂႃႇယူႇ။ ၸၢႆးၶိူဝ်းလႄႈယိင်းသမ်ႉ ပဵၼ်ၸူႉၵၼ်မႃးယဝ်ႉ 3-4 လိူၼ်။ မိူဝ်ႈၼၼ်ႉ ၶၢဝ်းႁိုဝ်ႉၶၢဝ်းၾူၼ်ၵေႃႈ တေပူၼ်ႉယဝ်ႉ။ ၵၢၼ်ပုၼ်ႈတႃႇၶၢဝ်းႁိုဝ်ႉၵေႃႈ ဢမ်ႇပေႃးၵိုတ်းသင်ယဝ်ႉ။ သဵၼ်ႈတၢင်းလူတ်ႉၵေႃႈ ၵႂႃႇၵႂႃႇမႃးမႃးၵေႃႈ ငၢႆႈလီယဝ်ႉလႄႈ မူႇၸုမ်းၸၢႆးၶိူဝ်းၶဝ် ၵႆႉၸူဝ်းၵၼ်ၵႂႃႇဢႅဝ်ႇၸဝ်ႈတၢင်ႇဝၢၼ်ႈယူႇ။ မၢင်ပွၵ်ႈ ၶိၼ်းသၢဝ်သၢဝ်ၶဝ်သေ ၵႂႃႇလႄႇတၢင်ႇတီႈၼၼ်ႉၼႃႇ။ မၢင်ပွၵ်ႈ ၸၢႆးၶိူဝ်းၵဝ်းၸဝ်ႈတၢင်ႇၵေႃႉၼႄယိင်းသမ်ႉယူႇ။ ယိင်းသမ်ႉ ဢမ်ႇၸႂ်လမ် လွမ်လွမ်တိူဝ်ႉၸႂ်ယူႇၵေႃႈ ဢမ်ႇႁတ်းၸႂ်လမ်တေႃႇၸၢႆးၶိူဝ်းလူး။ သၢဝ်ထႅင်ႈၵေႃႉၼိုင်ႈ ဢၼ်ၸၢႆးၶိူဝ်းၵဝ်းၼၼ်ႉတႄႉ ႁၢင်ႈလီဝႆႉဢိူဝ်ႈ။ တင်းၸၢႆးၶိူဝ်းသေ ၶဝ်ၵိုင်ႇၵၼ်လီၼႃႇ။ သၢဝ်ၵေႃႉၼၼ်ႉ ၸၢႆးၶိူဝ်းၶဝ်ႈၸႂ်ၼိူဝ်မၼ်းႁႅင်းဝႆႉယူႇ။ ၸၢႆးၶိူဝ်းပၼ်ၵႂၢမ်းမၼ်ႈမၼ်းဝႃႈ တေဢဝ်ၵၼ်ပီၼႆႉၼႆယူႇ။ ၶဝ်သွင်ၵေႃႉပၼ်ၵႂၢမ်းမၼ်ႈၵၼ်ဝႆႉသေ ႁဵတ်းႁႂ်ႈႁၵ်ႉၵၼ်ၼမ်ၼမ်ယူႇဢိူဝ်ႈ။ ၵူၺ်းၵႃႈ ဢမ်ႇမိူၼ်ၸႂ်ၸွမ်းၼင်ႇၸၢႆးၶိူဝ်းဝူၼ်ႉဝႆႉသေဢိတ်း။ လွင်ႈဝူၼ်ႉမၼ်းတူၵ်းလိုၼ်းၵႂႃႇတင်းပုတ်းယဝ်ႉ။ ၶမ်ႈၼိုင်ႈ မိူဝ်ႈၸၢႆးၶိူဝ်းတိုၵ်ႉၵိၼ်ၶဝ်ႈႁူမ်ႈမူႇပေႃႈမႄႈၶဝ်ယူႇၼၼ်ႉ မၼ်းၸၢႆးလႆႈငိၼ်းၵႂၢမ်းပေႃႈမၼ်းလၢတ်ႈဝႃႈ ဢၢႆႈၶိူဝ်း မႂ်းၵႂႃႇႁဵတ်းသင်လုၵ်ႈယိင်းပိူၼ်ႈၵေႃႈ မႂ်းႁဵတ်းယဝ်ႉ မႂ်းတေလႆႈဢဝ်ပုၼ်ႈၽွၼ်းမၼ်းဢိူဝ်ႈၼၼ်ႉ။ မႂ်းလႄႈတင်းယိင်းသမ်ႉ ၵဝ်းၵၼ်တင်းၶိုၼ်းတင်းၶိုၼ်းၼႆႁိုဝ်လႃႇ။ ၶိုဝ်းၵဝ်းၵၼ် ပေႃႈမႄႈၶဝ်ၵေႃႈႁၼ်ယူႇလူး။ မိူဝ်ႈၵႆႈမႄႈယိင်းသမ်ႉၶဝ်မႃးလၢတ်ႈလွင်ႈၼၼ်ႉသေ မိူဝ်းၵႂႃႇဢိူဝ်ႈ။ ပေႃႈၸၢႆးၶိူဝ်းၶဝ်လၢတ်ႈၸိူင်ႉၼႆယဝ်ႉ ယဵၼ်ၵႂႃႇယူႇ။ ၸၢႆးၶိူဝ်းသမ်ႉ ၶႂ်ႈထွမ်ႇသုတ်းသုတ်းလႄႈ ၼႃႈတႃဢမ်ႇပေႃးပိူင်ႈသင် လူင်လူင်လၢင်လၢင်သေ ႁဵတ်းမိူၼ်ၶႂ်ႈၵူဝ်ဢိတ်းဢိတ်းသေ ထၢမ်ၶိုၼ်းပေႃႈၶဝ်ယူႇ။ မႄႈယိင်းသႅင်ၶဝ်သမ်ႉ မႃးလၢတ်ႈဢီႈသင်သေ မိူဝ်းၵႂႃႇလႃႇပေႃႈ။ မၼ်းလၢတ်ႈလၢၵ်ႇလၢႆးၼႃႇၶႃႈႁႃႉဝႃႈ။ ဝႃႈၸိူင်ႉႁိုဝ်လႃႇ ပေႃႈႁဝ်းလၢတ်ႈသုတ်းသုတ်းလူး။ တေဝႃႈၸိူင်ႉႁိုဝ်ထႅင်ႈ လွင်ႈၶိူဝ်းယိင်းသမ်ႉၵဝ်းၵၼ်ၼၼ်ႉၼႃႇ။ မိူဝ်ႈလဵဝ်ယိင်းသမ်ႉၸပ်းတွင်ႉယဝ်ႉဢိူဝ်ႈ မႂ်းတေလႆႈဢဝ်မၼ်းဢိူဝ်ႈၼၼ်ႉ။ မႄႈၸၢႆးၶိူဝ်းၶဝ်ၵေႃႈ ဝႆႉၼႃႈတႃၶႅင်ၶႅင်သေ တွပ်ႇတၢင်ႇပေႃႈၸၢႆးၶိူဝ်းၶဝ်ၸိူင်ႉၼႆ။ ၸၢႆးၶိူဝ်းငိၼ်းယဝ်ႉၵေႃႈ ဢဝ်တူၵ်းၸႂ်လူင်လူင်လၢင်လၢင် ဢမ်ႇၸၢင်ႈတွပ်ႇသင်ယဝ်ႉ။ လိူဝ်သေၸၢႆးၶိူဝ်းယဝ်ႉ ယိင်းသမ်ႉဢမ်ႇမီးၸူႉလႂ်ၵေႃႉၼႆ ၸၢႆးၶိူဝ်းၵေႃႈႁူႉလီယူႇ။ လွင်ႈဝႃႈႁဵတ်းႁိုဝ်လႄႈ ယိင်းသမ်ႉၸပ်းတွင်ႉၼႆၵေႃႈ ၸၢႆးၶိူဝ်းႁူႉလီယူႇ။ တင်းမူတ်းတင်းသဵင်ႈ ၸၢႆးၶိူဝ်းဢမ်ႇၸၢင်ႈထဵင်ၶိုၼ်းဢီႈသင်။ ယူႇတီႈပေႃႈမႄႈတင်းသွင်ၽၢႆႇ ၸႃႉဢဝ်ထႅင်ႈသေ ၸၢႆးၶိူဝ်းလႆႈပဵၼ်ၽူဝ်ယိင်းသမ်ႉၵႂႃႇတႄႉယဝ်ႉ။ ပွႆးပၢင်ၶႅၵ်ႇၵေႃႈ ဢမ်ႇပဵၼ်လူင်လူင်လၢင်လၢင်သင်။ ၵူၼ်းဝၢၼ်ႈၼွၵ်ႈၶဝ် ယင်းဢမ်ႇတၼ်းႁူႉၵွၼ်ႇယဝ်ႉ။ သမ်ႉဝႃႈၸၢႆးၶိူဝ်းႁၵ်ႉယိင်းသမ်ႉတႄႉ ဢမ်ႇယိူင်းဢၢၼ်းတႃႇႁဵတ်းပွႆးပၢင်ၶႅၵ်ႇၸွမ်းယိင်းသမ်ႉသေတႃႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ။ မၢင်ပွၵ်ႈမိူဝ်ႈထူပ်းၵၼ်တင်းဢူၺ်းၵေႃႉမၼ်းၼၼ်ႉ ၸၢႆးၶိူဝ်းထုၵ်ႇဢူၺ်းၵေႃႉမၼ်းႁုၼ်ႉၶူဝ်တေႃႇၼႃႈမၼ်းယူႇ။ မၢင်ပွၵ်ႈတႄႉ ဢူၺ်းၵေႃႉမၼ်းယဝ်ႉယွၵ်ႇၵိူမ်လိူမ်မၼ်းၸၢႆးယူႇ။ ပဵၼ်ႁိုဝ်လႃႇ ၸၢႆးၶိူဝ်းႁဝ်း ၽူႈယိင်းၼႆႉဢမ်ႇၶႃႈသင် ယူႇၸေႃႇၸေႃႇသေ ပႂ်ႉလိူၵ်ႈဢဝ်ႁႂ်ႈမၼ်းႁၢင်ႈလီမိူၼ်ၼၢင်းၸိူင်းၵူဝ်းရီးယႃးၵေႃႈလႆႈယဝ်ႉၵႂႃႇၼႆႁႃႉ။ ဢမ်ႇထၢင်ႇလဵၵ်ႉၼၢင်းယိင်းၶဝ်တိၵ်းတိၵ်းလႃႇ။ ၵမ်းလိုၼ်းသုတ်းမၼ်းတႄႉ ႁႃႉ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  ဢမ်ႇပေႉလွၵ်းလၢႆးၼၢင်းယိင်းပီးပီးၼၼ်ႉလႆႈၼင်ႇၵဝ်ႇလႃႇ။ ၵႂၢမ်းၵိူဝ်ႉလိူမ်ၸိူဝ်းၼၼ်ႉ ႁဵတ်းႁႂ်ႈဢမ်ႇထုၵ်ႇၸႂ်ၸၢႆးၶိူဝ်းသေဢိတ်း။ မၢင်ပွၵ်ႈၸၢႆးၶိူဝ်းၵိၼ်လဝ်ႈမဝ်းမဝ်းသေ ႁွင်ႉဢွၵ်ႇသဵင်ႁႅင်းႁႅင်းဝႃႈ ၶႂ်ႈတၢႆ၊ ၸၢႆးၶိူဝ်းၶႂ်ႈတၢႆ၊ ၸၢႆးၶိူဝ်းၶႂ်ႈတၢႆ ၼႆယူႇယဝ်ႉဢိူဝ်ႈ။ ၸၢႆးၶိူဝ်းလႄႈ ယိင်းၸမ်ဢဝ်ၵၼ်ႁိုင်မႃး ႁိမ်း 5 လိူၼ်ယဝ်ႉ။ ယိင်းၸမ်ၸပ်းတွင်ႉယႂ်ႇမႃးတႄႉသေ ဢမ်ႇတၼ်းၵိူတ်ႇၼင်ႇၵဝ်ႇ ဢဝ်လုၵ်ႈဢွၼ်ႇၼႂ်းတွင်ႉယိင်းၸမ် တူၵ်းပႅတ်ႈႁင်းၵူၺ်းယဝ်ႉလူး။ ဝၢႆးသေယိင်းၸမ်တူၵ်းလုၵ်ႈဢွၼ်ႇယဝ်ႉတႄႉ ယိင်းၸမ်ပီးမႃးလိူဝ်ၵဝ်ႇတႄႉယဝ်ႉဢိူဝ်ႈ။ ယိင်းၸမ်ပီးတၢၼ်ႇႁိုဝ်ၵေႃႈ ၸၢႆးၶိူဝ်းၵႃႈလႆႈပဵၼ်ၽူဝ်မၼ်းယူႇလီလီယဝ်ႉ။ ဢမ်ႇၸၢင်ႈႁႃလွၵ်းလၢႆးၸိူင်ႉႁိုဝ်သေ ၽၢတ်ႇယၢၼ်ယိင်းၸမ်လႆႈငၢႆႈငၢႆႈ။ ယိင်းၸမ်ဢမ်ႇသူႈၸႂ်လမ်တေႃႇၸၢႆးၶိူဝ်း။ ယိင်းၸမ်မေႃဢွၼ်ဝွၼ်းၸၢႆးၶိူဝ်း ၵူႈဢၼ်ၵူႈလွင်ႈ။ ယိင်းၸမ်ယူႇၽၢႆႇသုမ်းၵူႈဢၼ်ဢၼ်ၼၼ်ႉယဝ်ႉလူး။ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ ၶဝ်သွင်ၵေႃႉၼႆႉၵေႃႈ တေလႆႈဝႃႈ ယၢပ်ႇယွၼ်ႉပိူဝ်ႈႁၵ်ႉၼႆယဝ်ႉယူဝ်ႉ။ ယိင်းၸမ်ႁၵ်ႉၸၢႆးၶိူဝ်းလႄႈ ယိင်းၸမ်ၸင်ႇလႆႈယၢပ်ႇယဝ်ႉႁိုဝ်လႃႇ။ ၸၢႆးၶိူဝ်းၵေႃႈ ယွၼ်ႉပိူဝ်ႈႁၼ်ဝႃႈ တၢင်းႁၵ်ႉမိူၼ်တၢင်းလဵၼ်ႈလႄႈ ၸင်ႇလႆႈယၢပ်ႇ။ ယၢပ်ႇယွၼ်ႉပိူဝ်ႈႁၵ်ႉယဝ်ႉႁိုဝ်လႃႇ။ ၶဝ်သွင်ၵေႃႉတႄႉ ယၢပ်ႇယွၼ်ႉပိူဝ်ႈႁၵ်ႉ ထိုင်တီႈလႂ်ပုၼ်ႉၵေႃႈ ဢမ်ႇႁူႉယဝ်ႉ။ ၵႂႃႇပွႆးၵႂႃႇလမ်းၵေႃႈ ဢမ်ႇလႆႈႁၼ်ၸၢႆးၶိူဝ်းလႄႇၸွမ်းယိင်းၸမ်။ ၶီႇလူတ်ႉၵႂႃႇၸွမ်းၵၼ်ၵေႃႈ မိူဝ်ႈႁွတ်ႈထိုင်တီႈပွႆးယဝ်ႉတႄႉ ၸၢႆးၶိူဝ်းၸႂ်ႉယိင်းၸမ် ဢဝ်ၸွမ်းဢူၺ်းၵေႃႉမၼ်း ၸိူဝ်းပဵၼ်မႄႈႁိူၼ်းမိူၼ်ၵၼ်ၼၼ်ႉသေ ၸၢႆးၶိူဝ်းတႄႉ ၵႂႃႇႁႃႁဵတ်းမဝ်ႇယူႇ ၸွမ်းၸွၵ်ႉလႂ်ၸဵင်ႇလႂ်ၵေႃႈ ဢမ်ႇႁူႉယဝ်ႉ။ မၢင်ပွၵ်ႈ ၸၢႆးၶိူဝ်းႁဵတ်းႁႂ်ႈယိင်းၸမ်တိူဝ်ႉၸႂ်သေ ယိင်းၸမ်လႆႈႁႆႈယူႇႁင်းၵေႃႉလဵဝ်။ ၸၢႆးၶိူဝ်းလႄႈ ယိင်းၸမ် ယူႇၸွမ်းၵၼ်မႃး ပီပၢႆသေ မီးလုၵ်ႈႁူမ်ႈၵၼ်မႃးၵေႃႉၼိုင်ႈ ပဵၼ်လုၵ်ႈၸၢႆးဢွၼ်ႇယူႇ။ လုၵ်ႈဢွၼ်ႇၵေႃႉၼၼ်ႉ လီႁၵ်ႉၼႃႇ။ တူၺ်းၼႃႈလုၵ်ႈဢွၼ်ႇသေ ႁဵတ်းႁႂ်ႈၸၢႆးၶိူဝ်း လိုမ်းဝူၼ်ႉၵူႈၸိူဝ်ႉၵူႈလွင်ႈယဝ်ႉလူး။ မိူဝ်ႈလုၵ်ႈဢွၼ်ႇၼၼ်ႉ ဢသၢၵ်ႈလႆႈမွၵ်ႈပီပၢႆပၢႆယဝ်ႉၵေႃႈ ၶႅၼ်းလီႁၵ်ႉမႃးလိူဝ်ၵဝ်ႇယူႇ။ မိူဝ်ႈၸၢႆးၶိူဝ်းၵႆႉၽၢတ်ႇႁိူၼ်းၵႂႃႇ 4-5 ဝၼ်းၼၼ်ႉ မၼ်းမွင်းၶႂ်ႈထိုင်ႁိူၼ်းၼႃႇ။ ၸႂ်ထိုင်မေးမၼ်းတႄႉဢမ်ႇၸႂ်ႈ၊ မၼ်းၸႂ်ထိုင်လုၵ်ႈမၼ်းၼၼ်ႉယဝ်ႉဝႃႈ။ ဝၢႆးသေယိင်းၸမ်ၵိူတ်ႇလုၵ်ႈလီႁၵ်ႉယဝ်ႉတႄႉ ၸၢႆးၶိူဝ်းဢမ်ႇပေႃးႁဵတ်းႁႂ်ႈယိင်းၸမ်တုၵ်ႉၸႂ်ၼင်ႇၵဝ်ႇ။ ၸႂ်ၸၢႆးၶိူဝ်းၼၼ်ႉ ဢမ်ႇၸၢင်ႈဢဝ်သင်သေ ၽၢၼ်ႇပၼ်ႁႂ်ႈမၼ်းလႅၵ်ႈလၢႆႈတၢင်းပုတ်း။ မၼ်းႁၵ်ႉယိင်းၸမ်ၸွမ်းႁိူၼ်းၸွမ်းယေးၸိူင်ႉၼၼ်ၵူၺ်း။ ပေႃးၵႂႃႇၵၢတ်ႇၵႂႃႇဝဵင်းၸိူဝ်းၼၼ်ႉ ယိင်းၸမ်ဝႃႈ တေၵႂႃႇၸွမ်းၼႆၵေႃႈ မၼ်းဢမ်ႇသူႈယွမ်းႁပ်ႉၼၼ်ႉၼႃႇ။ ယိင်းၸမ်ၼႆႉ တူဝ်ပီးပီးသေ သမ်ႉမႃးၵိူတ်ႇလုၵ်ႈယဝ်ႉၵေႃႈ မိူၼ်မႄႈႁိူၼ်းလီၼႃႇယဝ်ႉဢိူဝ်ႈ။ ၸၢႆးၶိူဝ်းသမ်ႉ တေႃႇထိုင်မိူဝ်ႈလဵဝ်ၵေႃႈ ၸိူဝ်းဢမ်ႇႁူႉၼၼ်ႉ တိုၵ်ႉထၢင်ႇဝႃႈ မၼ်းပဵၼ်မဝ်ႇယူႇၼၼ်ႉယဝ်ႉလူး။ ၸိူင်းၸၢႆးၶိူဝ်းလႄႈ ယိင်းၸမ်တႄႉ ယွၼ်းလၢတ်ႈမွၵ်ႈၼႆႉၵူၺ်းယဝ်ႉၼေႃႈ။ ၵဵဝ်ႇလူၺ်ႈၸိူင်းၶဝ်သွင်ၵေႃႉယဝ်ႉသေ တေလႆႈဝႃႈ ယၢပ်ႇယွၼ်ႉပိူဝ်ႈႁၵ်ႉယဝ်ႉႁိုဝ်လႃႇၼႆ။ ၵမ်းၼႆႉ တေလႆႈထတ်းသၢင်တူၺ်းၶိုၼ်း ၵဵဝ်ႇလူၺ်ႈလွင်ႈတၢင်းႁၵ်ႉဢိတ်းၼိုင်ႈ။ ႁၵ်ႉၼႆႉ ဢမ်ႇမိူၼ်ၼင်ႇတၢင်းလဵၼ်ႈ သင်ဝႃႈလၢတ်ႈပူၼ်ႉသူပ်းၵႂႃႇလၢႆလၢႆၵူၺ်းတႄႉ ၵူၼ်းၵေႃႉဢၼ်ထုၵ်ႇယုမ်ႇၵႂႃႇၼၼ်ႉ မၼ်းတေလႆႈႁိူဝ်ႉၸႂ်ယူႇ။ ပေႃးႁဝ်းၵႂႃႇႁၵ်ႉဢၼ်ႁၢင်ႈလီ ဢၼ်မၢၵ်ႈမီးလိူဝ်သေႁဝ်းၵေႃႈ ႁဝ်းတေလႆႈယၢပ်ႇၸႂ်။ ပေႃးၵႂႃႇႁၵ်ႉၵႂႃႇၵျိူၵ်ႈဢၼ်ဢမ်ႇၵိုင်ႇတၢၼ်ႇတၢင်းႁဝ်းၼၼ်ႉၵေႃႈ ႁဝ်းတေလႆႈတိူဝ်ႉၸႂ် ႁိူဝ်ႉၸႂ် ယၢပ်ႇၸႂ်ၼၼ်ႉယဝ်ႉ။ တၢင်းႁၵ်ႉတီႈႁူဝ်ၸႂ်ၵူၼ်းႁဝ်းၼၼ်ႉ မီးဝႆႉတင်းၼမ်သေ ဢမ်ႇမေႃသဵင်ႈ။ ယွၼ်ႉပိူဝ်ႈႁၵ်ႉသေ တင်ႈၸႂ်ႁၵ်ႉၼမ်ၼမ်ၵေႃႈ ဢမ်ႇပဵၼ်ၼင်ႇၵဝ်ႇ။ ၵူၼ်းႁဝ်းပေႃးႁၵ်ႉၵၼ်ၼမ်လူၼ်ႉယဝ်ႉတႄႉ ဢမ်ႇဝူၼ်ႉသီႇဝူၼ်ႉႁႃႈသင်သေ ၸၢင်ႈၵႆႉဢွၼ်ၵၼ်ပႆသဵၼ်ႈတၢင်းၽိတ်းဢိူဝ်ႈ။ မိူၼ်ၼင်ႇမဝ်ႇသၢဝ်သွင်ၵေႃႉႁၵ်ႉၵၼ်ၼႃႇၼႃႇယဝ်ႉ။ ၵူၺ်းၵႃႈ ပေႃႈမႄႈၶဝ်သမ်ႉဢမ်ႇၸိူဝ်ႉ ဢမ်ႇပၼ်ၶဝ်ဢဝ်ၵၼ် ၶဝ်သမ်ႉဢမ်ႇၶႂ်ႈၽၢတ်ႇၵၼ် သမ်ႉၶႂ်ႈႁႂ်ႈလႆႈၵၼ်ၼႆလႄႈ ၶဝ်ၵေႃႈလႆႈလိူၵ်ႈသဵၼ်ႈတၢင်းတၢင်ႇလွင်ႈယူႇယဝ်ႉ။ ၸူဝ်းၵၼ်လၵ်ႉပႆ ပႆၵႂႃႇတၢင်ႇတီႈ တၢင်ႇတီႈဢၼ်ဝႃႈၼၼ်ႉၵေႃႈ သမ်ႉဢမ်ႇႁူႉၸၵ်းပိူၼ်ႈလီလီ ပႃးၵၼ်တုၵ်ႉၶယၢပ်ႇၵိၼ်းၸႂ် ၸွမ်းတႃႈၸွမ်းတၢင်းလူင်ယူႇ။ မၢင်ၵေႃႉၵေႃႈ မိူၼ်ၼင်ႇယၢမ်ႈႁၼ်ၼႂ်းၶၢဝ်ႇၼၼ်ႉၼႃႇ ဢဝ်သိူၵ်ႈသုပ်းၶေႃးသေ ၽႅၼ်ၶေႃးတၢႆၸွမ်းၵၼ်။ မၢင်ၸိူဝ်းသမ်ႉ ထွမ်ႇၵႂၢမ်းပေႃႈမႄႈသေ ၽၢတ်ႇယၢၼ်ၽူႈၸၢႆးပႅတ်ႈ။ ၽူႈၸၢႆးၵေႃႉၼၼ်ႉသမ်ႉ ငိူဝ်ႈငိူဝ်ႈသေ ၶႃႈတူဝ်တၢႆၵေႃႈ ယၢမ်ႈႁၼ်ၼႂ်းၶၢဝ်ႇတင်းၼမ်။ မၢင်ၸိူဝ်းသမ်ႉ ၽူႈယိင်းၶဝ် ၶႃႈတူဝ်တၢႆ ယွၼ်ႉပိူဝ်ႈတၢင်းႁၵ်ႉၼႆၵေႃႈ လႆႈႁၼ်တင်းၼမ်တႄႉယူႇ။ တေလႆႈဝႃႈ တၢင်းႁၵ်ႉၼႆႉ မၼ်းလိူတ်ႇမိူၼ်ၾႆးမဵဝ်းၼိုင်ႈတႄႉယူႇ။ မိူဝ်ႈပႆႇႁၵ်ႉ သမ်ႉၶႂ်ႈႁၵ်ႉ၊ ႁၵ်ႉယဝ်ႉ သမ်ႉၶႂ်ႈလႆႈ၊ ပေႃးဢမ်ႇလႆႈ သမ်ႉမႆႈ၊ လႆႈယဝ်ႉၵေႃႈ တိုၵ်ႉမႆႈယူႇၼၼ်ႉယဝ်ႉဝႃႈ။ ယၢပ်ႇယွၼ်ႉပိူဝ်ႈႁၵ်ႉ ယၢပ်ႇယွၼ်ႉပိူဝ်ႈႁၵ်ႉၵေႃႈ ပေႉၸႂ်ယူႇၼႆႁႃႉ။ ပေႃးၼၼ်တႄႉ ၸိူင်းႁူဝ်ၼႆႉၵေႃႈ ဢမ်ႇလူဝ်ႇလိူၵ်ႈတၢင်ႇၸိုဝ်ႈတၢင်ႇလွင်ႈယဝ်ႉ၊ ယၢပ်ႇယွၼ်ႉပိူဝ်ႈႁၵ်ႉၼႆယဝ်ႉၶႃႈၼေႃႈ။ ဢေႃႈၶႃႈ ၸိူင်းၵေႃႈ တေသုတ်းၵႂႃႇတီႈၼႆႈ မီးၸိူင်ႉၼင်ႇၼႆၶႃႈဢေႃႈ။ ၶႃႈယိၼ်းၸူမ်းထိုင် ၽူႈၶဝ်ႈမႃးထွမ်ႇငိၼ်းလႄႈ မႃးပၼ်ႁႅင်း မႃးတိတ်းတၢမ်းဝႆႉ ယႂ်ႇၼမ်ယူႇၶႃႈဢေႃႈ။ ၸင်ႇၵွႆႈၺႃးၵၼ် ၼႂ်းၸိူင်းတွၼ်ႈႁူဝ်မႂ်ႇထႅင်ႈၶႃႈ။ မႂ်ႇသုင်တင်းသဵင်ႈၶႃႈဢေႃႈ။